မိူဝ်ႈၵွၼ်ႇဢွၼ်ၼၼ်ႉပူၼ်ႉမႃး ႁိုင်သေႁိုင် မီးပူႇထဝ်ႈဢွၼ်ႇသွင်ၽူဝ်မေး လုၵ်ႈၸၢႆးဢွၼ်ႇၶဝ်သွင်ၵေႃႉ။ ဢၼ်ပဵၼ်ၼၢႆးထဝ်ႈၼၼ်ႉၵေႃႈ ၸင်ႇလၢတ်ႈဝႃႈ လုၵ်ႈၸၢႆးၶဝ်ၵေႃႈယႂ်ႇမႃးယဝ်ႉ လူဝ်ႇၵႂႃႇႁဵတ်းၵၢၼ်သင်ၵေႃႈ ၵႂႃႇႁဵတ်းလႄႈ ၵႂႃႇႁႃၵၢၼ်ႁဵတ်းၼင်ႇႁိုဝ် ႁႂ်ႈပေႃးမီးငိုၼ်းမီးၶမ်း တႃႇလဵင်ႉတူဝ်ၸႂ်သူ ၼႂ်းဝၼ်းမိူဝ်းၼႃႈ။ ၵမ်းၼၼ်ႉ လုၵ်ႈၸၢႆးၶဝ်ၵေႃႈ ႁၼ်လီၸွမ်းသေယဝ်ႉ ၸင်ႇလၢတ်ႈဝႃႈ ပေႃးႁဝ်းၵႂႃႇႁႃႁဵတ်းၵၢၼ် ႁႃငိုၼ်းႁႃတွင်း ပေႃးၼႆၸိုင် ၽႂ်တေမႃးလုမ်းလႃးတူၺ်းထိုင် ပေႃႈလႄႈမႄႈလႃႇ ၼႆယူႇ။ မႄႈမၼ်းၵေႃႈ ၸင်ႇၶိုၼ်းဝႃႈ ႁဝ်းပေႃႈသူ တိုၵ်ႉၼုမ်ႇတိုၵ်ႉၵၢမ်ႇယူႇ၊ သူၵႂႃႇႁႃငိုၼ်း ၶၢဝ်းတၢင်း 2 ပီၵူၺ်း ႁဝ်းတိုၵ်ႉလုမ်းလႃးတူၺ်းထိုင်တူဝ်ၵဝ်ႇလႆႈယူႇ ၵႂႃႇလႄႈ ၼႆ။ ၵမ်းၼၼ်ႉ လုၵ်ႈၸၢႆးၶဝ်ၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းပီႈၼွင်ႉ တေၵႂႃႇႁႃငိုၼ်းႁႃၶမ်းသေ မႃးလဵင်ႉလူလုမ်းလႃးတူၺ်းထိုင် ပေႃႈမႄႈႁဝ်းၼႃႇ ၼႆယူႇ။ ၶဝ်ပေႃႈမႄႈလုၵ်ႈၵေႃႈ ၼင်ႈၵိၼ်ၶဝ်ႈသေ ဢုပ်ႇၵုမ်ၵၼ်ယဝ်ႉသေ ထိုင်ၵၢင်ၼႂ်မိူင်းလႅင်းမႃး ၶဝ်ၵေႃႈ ႁၢင်ႈႁႅၼ်းတူဝ် ဢွၵ်ႇၶၢဝ်းတၢင်းၵႂႃႇႁဵတ်းၵၢၼ်ၼႂ်းဝဵင်း ၼင်ႇႁိုဝ်ပေႃးတေလႆႈမႃးငိုၼ်းၶမ်းၼမ်ၼမ် ၼႆယူႇ။ ၶဝ်ပီႈၼွင်ႉသွင်ၵေႃႉၵေႃႈ လႆႈသူင်ႇသင်ႇမွၼ်းမွၼ်း ပေႃႈမႄႈၶဝ်သေ လႆႈဢွၵ်ႇၶၢဝ်းတၢင်းမႃးထိုင်တၢင်းၽႄယူႇယဝ်ႉ။ တၢင်းသဵၼ်ႈၼိုင်ႈၼၼ်ႉ ၶဝ်ႈၵႂႃႇတၢင်းၼႂ်းဝဵင်း၊ တၢင်းသဵၼ်ႈၼိုင်ႈသမ်ႉ ၶဝ်ႈၵႂႃႇတၢင်းၼႂ်းထိူၼ်ႇၼႂ်းလွႆ။ ၶဝ်သွင်ၵေႃႉပီႈၼွင်ႉၵေႃႈ ၸင်ႇဝႃႈ ႁဝ်းတေလႆႈၽႄတၢင်းၵၼ်တီႈၼႆႈယဝ်ႉ၊ ႁဝ်းတေဢဝ်မႆႉပွတ်းမႆႉယၢဝ်းႁူင်ၶိုၼ်ႈသေ ၽႂ်လႆႈမႆႉပွတ်းၵေႃႈ တေလႆႈၵႂႃႇၼႂ်းပႃႇထိူၼ်ႇ၊ ၽႂ်လႆႈမႆႉယၢဝ်းၵေႃႈ တေလႆႈၵႂႃႇၼႂ်းဝဵင်း ၼႆယူႇ။ ၵမ်းၼၼ်ႉ ဢၼ်ပဵၼ်ပီႈဢၢႆႈမၼ်းၵေႃႈ လႆႈမႆႉယၢဝ်းသေ မၼ်းၵေႃႈ လိူၵ်ႈတၢင်းၶဝ်ႈၵႂႃႇတၢင်းၼႂ်းဝဵင်း၊ ဢၼ်ပဵၼ်ၼွင်ႉၸၢႆးမၼ်းၼၼ်ႉတႄႉ လႆႈၶဝ်ႈၵႂႃႇတၢင်းၼႂ်းပႃႇထိူၼ်ႇၼၼ်ႉယဝ်ႉ။ ၸူဝ်ႈပႆႇလႆႈၽၢတ်ႇၵၼ်ၼႆႉ ၶဝ်ၵေႃႈ ၸင်ႇလၢတ်ႈၵၼ် မဵဝ်းၼိုင်ႈယဝ်ႉမဵဝ်းၼိုင်ႈသေ ၵမ်းၼၼ်ႉ မၼ်းၵေႃႈ ၸင်ႇဝႃႈထႅင်ႈ သင်ဝႃႈႁဝ်းမီးလွင်ႈသင် မီးမႃးႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ ႁဝ်းတေလႆႈမႃးထူပ်းၵၼ်ၶိုၼ်းတီႈၼႆႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ၽၢင်သင်ဝႃႈ ၽႂ်လႆႈလီလႆႈပဵၼ်မႃးၶိုၼ်းၵေႃႈ တေလႆႈမႃးႁွင်ႉၵၼ်ၶိုၼ်းၼႃႇ ၼႆယူႇ။ ၶဝ်ၵေႃႈ တုင်းတၵ်ႉလၢတ်ႈတေႃႇၵၼ်ယဝ်ႉသေ ၶဝ်ၵေႃႈလၢတ်ႈဝႃႈ ထႅင်ႈ 2 ပီ မႃးထူပ်းၵၼ်ၶိုၼ်းတီႈၼႆႈၼႃႇ ဢၢႆႈၼွင်ႉၸၢႆး ႁႂ်ႈၵမ်ႇလီၼႃႇ ၼႆယူႇ။ ပေႃးဝႃႈၶဝ်ပီႈၼွင်ႉသွင်ၵေႃႉ တူၵ်းလူင်းလႆႈၸႂ်ၵၼ်ယဝ်ႉၵေႃႈ ၶဝ်ၵေႃႈ ၽႄတၢင်းၵၼ်ၵႂႃႇသေ ၵမ်းၼၼ်ႉ ဢၼ်ပီႈဢၢႆႈမၼ်းၼၼ်ႉၵေႃႈ မႃးထိုင်တီႈၼႂ်းဝဵင်းသေ မႃးယွၼ်းႁဵတ်းၵၢၼ်တီႈၼႂ်းႁူင်းၵၢၼ်တီႈၼိုင်ႈ။ မၼ်းၸၢႆးၵေႃႈ ၸင်ႇမႃးလၢတ်ႈဝႃႈ ၼႂ်းၵႄႈၵၢင်ၵဝ်လႄႈၼွင်ႉၵဝ်ၼႆႉ ပႂ်ႉတူၺ်းၵွၼ်ႇ ၽႂ်တေလႆႈလီၵႂႃႇၵၼ်။ ပေႃးၵဝ်လႆႈႁဵတ်းၵၢၼ်ၼႂ်းႁူင်းၵၢၼ်ၼႆႉ ၵဝ်တေၵဵပ်းလႆႈငိုၼ်းၼမ်လႄႈ ပေႃႈမႄႈၵဝ်တေႁူမ်ၸူမ်းၼႂ်းတူဝ်ၵဝ်တႄႉတႄႉ ၼႆယူႇ။ မၼ်းၸၢႆးလၢတ်ႈယဝ်ႉၵေႃႈ ၶူဝ်ၼင်ႇပဵင်းပေႃးၸႂ်မၼ်းၸၢႆးယူႇ။